Transgender ဢၼ်ဝႃႈၼၼ်ႉ ပွင်ႇသင်။ ၸုမ်းပၢႆးယူႇလီလုမ်ႈၾႃႉ လႆႈသပ်းလႅင်းၼႄ တီႈပွင်ႇၶေႃႈၵႂၢမ်း Gender ဝႃႈ ပဵၼ်လွင်ႈႁၢင်ႈၽၢင်တၢင်းယၢမ်ႈ ၽူႈယိင်း ၽူႈၸၢႆး ယိင်းဢွၼ်ႇလႄႈ ၸၢႆးဢွၼ်ႇ ဢၼ်လႆႈထုၵ်ႇသၢင်ႈၶိုၼ်ႈမႃးလူၺ်ႈတူင်ႇဝူင်းၵူၼ်း။ မိူဝ်ႈၵူၼ်းၼႂ်းတူင်ႇဝူင်းလၢတ်ႈထိုင် လွင်ႈပဵၼ်ယိင်းလႄႈၸၢႆး ဢၼ်လႆႈလွမ်ႉၵွပ်ႇဝႆႉပဵၼ်ပိူင်ၼႆႉ မၢႆထိုင် လွင်ႈယူႇသဝ်းႁဵတ်းသၢင်ႈ ႁၢင်ႈၽၢင် တၢင်းယၢမ်ႈ ၼႃႈတီႈပုၼ်ႈၽွၼ်း ၵေႃႉပဵၼ်ၽူႈယိင်း ၽူႈၸၢႆး ယိင်းဢွၼ်ႇလႄႈ ၸၢႆးဢွၼ်ႇၼၼ်ႉယဝ်ႉ။ ၸုမ်းၶူၼ်ႉၶႂႃႉၽၢႆႇပၢႆးယူႇလီ မိူင်းၶႅၼ်ႇၼေႇတႃႇ လႆႈသပ်းလႅင်းၼႄ တီႈပွင်ႇၶေႃႈၵႂၢမ်း Gender ၸႅင်ႈလႅင်းၶိုၼ်ႈမႃး။ Gender မၢႆထိုင် ၼႃႈတီႈပုၼ်ႈၽွၼ်း လွင်ႈယူႇသဝ်းႁဵတ်းသၢင်ႈ လွင်ႈႁၢင်ႈၽၢင် ၵေႃႉပဵၼ်ယိင်းဢွၼ်ႇ ၽူႈယိင်း ၸၢႆးဢွၼ်ႇ ၽူႈၸၢႆးလႄႈ ၵူၼ်းဢၼ်မီးတၢင်းၵဵၵ်ႈၸႂ် လွင်ႈၵႃႇမ မီးၸႂ်လၢႆၸိူဝ်ႉလၢႆပိူင် ႁူမ်ႈပႃး ၵူၼ်းလႅၵ်ႈလၢႆႈ မီးဢင်ႇၵႃႇ လွင်ႈၸိူဝ်းၼႆႉ တူင်ႇဝူင်းၵူၼ်း ၶူင်သၢင်ႈမႃးသေ ႁဵတ်းတၢမ်ၸွမ်း ယူႇၼႂ်းတူင်ႇဝူင်း။ ပေႃးလၢတ်ႈႁူဝ်ႁုပ်ႈမၼ်းၵေႃႈ Gender ၼႆႉ ပဵၼ်လွင်ႈဢၼ်တူင်ႇဝူင်းၵူၼ်း ၶူင်သၢင်ႈမႃးသေ မီးလွင်ႈလၢၵ်ႇလၢႆး မီးလွင်ႈပိၼ်ႇလၢႆႈၵႂႃႇၸွမ်းၶၢဝ်းယၢမ်းလႄႈ ၸွမ်းၼႂ်းတူင်ႇဝူင်းၵူၼ်း ၵူႈတီႈယဝ်ႉ။